မႂ်ႇသုင်ၶႃႈ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 5 ပီ 2021 ၼႆၶႃႈဢေႃႈ။ ၼႂ်းတွၼ်ႈၼႆႉၶႃႈ ၶၢဝ်ႇသၢႆမွၵ်ႇႁွမ် လႆႈႁၢင်ႈႁႅၼ်းၶေႃႈမုၼ်း တီႈတေမႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈ တင်းသဵင်ႈတင်းမူတ်း ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းမႃး တေမီးယူႇသီႇႁူဝ်ၶေႃႈ ဝႃႈၸိူင်ႉၼႆၶႃႈ။ ၼႂ်းသီႇႁူဝ်ၶေႃႈၼႆႉၵေႃႈ ပဵၼ်ႁူဝ်ၶေႃႈတီႈဢၼ်လီသူၼ်ၸႂ် ယဝ်ႉၵေႃႈ ယုမ်ႇယမ်ဝႃႈတေပဵၼ်လွင်ႈယႂ်ႇ တွၼ်ႈတႃႇပီႈၼွင်ႉႁဝ်းၶႃႈၸွမ်းၼႆၶႃႈၼႃႇ။ ပေႃးၼၼ်ၼႆၸိုင် ဢွၼ်တၢင်းသုတ်းၼႆႉ ႁဝ်းၶႃႈတေၵႂႃႇထွမ်ႇတူၺ်းငဝ်းလၢႆး တီႈတၢင်းမိူင်းတႆးပွတ်းႁွင်ႇၶႃႈ။ ဢေႃႈၶႃႈ ၼႆႉၼႆႉၵေႃႈ ယူႇတီႈတပ်ႉၵႅတ်ႇၶႄႁူမ်ႇလူမ်ႈမိူင်းတႆးပွတ်းႁွင်ႇၶႃႈ ပၼ်ၾၢင်ႉသတိထိုင်ၵူၼ်းမိူင်းၼႆၶႃႈဝႃႈၼႆ။ ဝၼ်းထီႉ 13 လိူၼ်ထူၼ်ႈ 5 ပီ 2021 ၼၼ်ႉ ၸုမ်းတပ်ႉၵႅတ်ႇၶႄႁူမ်ႇလူမ်ႈၵူၼ်းမိူင်းၶႃႈ PSD Army ဢွၵ်ႇၶေႃႈပိုၼ်ၽၢဝ်ႇဝႃႈ တႃႇတေတိုၵ်းၶိုၼ်းတပ်ႉသိုၵ်းသိမ်းဢမ်ႇၼၢတ်ႈမႃးဢလႃးၼၼ်ႉ ၶဝ်လႆႈၽိုၵ်းၵၢၼ်သိုၵ်း ၵၢၼ်လုၵ်ႉၽိုၼ်ႉၶၢဝ်းမႆႈ တီႈဝဵင်းၽႆႇမၼ်း ၼႂ်းမိူင်းတႆးပွတ်းႁွင်ႇၼႆဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉဝႃႈ ၼႂ်းမိူင်းတႆးပွတ်းႁွင်ႇၼႆႉ ယွၼ်ႉပိူဝ်ႈတပ်ႉသိုၵ်းသိမ်းဢမ်ႇၼၢတ်ႈၶဝ် ဢဝ်လၢႆးၵျၢမ်းသေ ၽဵဝ်ႈမူၺ်ႉတေႃႇၵူၼ်းမိူင်း ၸိူဝ်းဢၼ်ဢွၵ်ႇမႃးၼႄၵၢင်ၸႂ် ႁၢဝ်ႈႁႅင်း တီႉၺွပ်း ပေႃႉႁႅမ်ဢဝ်တႃယႃႉၵွႆၶူဝ်းၶွင်ၵူၼ်းမိူင်း ၵူႈမိုဝ်ႉၵူႈဝၼ်း ၵွပ်ႈပိူဝ်ႈၼႆလႄႈ ၵူၼ်းမိူင်းၵေႃႈဢမ်ႇၶၢမ်ႇလႆႈယဝ်ႉသေ တႃႇတေႁႄႉၵင်ႈၶိုၼ်းသၢႆၸႂ်ဢသၢၵ်ႈၵူၼ်းမိူင်းၼၼ်ႉ ၸင်ႇလႆႈၶွတ်ႇၽွတ်ႈတပ်ႉၵႅတ်ႇၶႄၵူၼ်းမိူင်း လႆႈၽိုၵ်းၵၢၼ်သိုၵ်းမႃး တႄႇဢဝ်မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2021 ၼႆၶႃႈ။ ယၢမ်းလဵဝ် ပၢင်သွၼ်သိုၵ်းၸၼ်ႉငဝ်ႈ ယဝ်ႉတူဝ်ႈၵႂႃႇယဝ်ႉ ၵွပ်ႈၼႆ ၶႂ်ႈပၼ်ၾၢင်ႉသတိထိုင်ၵူၼ်းမိူင်း ပေႃးဝႃႈဢမ်ႇလူဝ်ႇၼႃႇၼႆၸိုင် ယႃႇပေဢွၵ်ႇၼွၵ်ႈႁိူၼ်း၊ ယႃႇၶဝ်ႈႁူမ်ႈပၢင်မူၼ်ႈပၢင်သိူဝ်း၊ ယႃႇၼင်ႈၸေႈတီႈႁၢၼ်ႉတၢင်းၵိၼ်သေၸိူဝ်ႉသေပိူင်ၼႆၶႃႈဝႃႈၼႃႇ။ ယႃႇပေယူႇၸမ်ၵူၼ်းၼႂ်းတူင်ႇဝူင်းတပ်ႉသိုၵ်းပလိၵ်ႈႁၢၼ်၊ ယႃႇပေယူႇၸမ်ႁိူၼ်းတလၢၼ်ႇ ၵူၼ်းလၵ်ႉပၼ်ၶၢဝ်ႇ၊ ယႃႇပေယူႇၸမ်ႁိူၼ်းၶႃႈၼေႃႈ၊ ယႃႇပေယူႇၸမ်ၵူၼ်းႁိူၼ်းဢၼ်ပဵၼ်တလၢၼ်ႇၶဝ်ၼၼ်ႉလႃးလႃးၼႆဢေႃႈ။ ဝၢႆးသေတပ်ႉသိုၵ်းသိမ်းဢမ်ႇၼၢတ်ႈယဝ်ႉ ၵေႃႇမတီႇတူဝ်တႅၼ်းသၽႃး လႆႈၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇ၊ လႆႈၶွတ်ႇၽွတ်ႈတပ်ႉၵႅတ်ႇၶႄၵူၼ်းမိူင်း PDF ၵူၼ်းၶွမ်ႈၶတ်းၼႄၵၢင်ၸႂ် ၵူႈတီႈတီႈ ၵူႈမိူင်းမိူင်းၼႆၵေႃႈ ဢွၼ်ၵၼ်ၶွတ်ႇၽွတ်ႈၸုမ်းၵႅတ်ႇၶႄၵူၼ်းမိူင်း ၼႂ်းပိုၼ်ႉတီႈၽႂ်မၼ်းသေ လုၵ်ႉၽိုၼ်ႉတိုၵ်းၶိုၼ်းတပ်ႉသိုၵ်းသိမ်းဢမ်ႇၼၢတ်ႈၵၼ်ယူႇၼႆၶႃႈ။ ဢေႃႈၶႃႈ ဢၼ်ၼႆႉတွၼ်ႈၼိုင်ႈၶႃႈၼႃႇ ငဝ်းလၢႆးတီႈမိူင်းတႆးပွတ်းႁွင်ႇၼႆၶႃႈ။ လုၵ်ႉတီႈၼႆႈသေ ၵမ်းၼႆႉႁဝ်းတေၵႂႃႇတူၺ်းငဝ်းလၢႆးတီႈတၢင်းပွတ်းလႅၼ်လိၼ်ၶႃႈ။ ဢၼ်ၼႆႉၵေႃႈ မၼ်းပဵၼ်ၵဵဝ်ႇၵပ်းလူၺ်ႈလွင်ႈငိုၼ်းလွင်ႈၶမ်း ဝႃႈၸိူင်ႉၼင်ႇၼႆၶႃႈ။ ၼႆႉၵေႃႈ ယူႇတီႈၸဝ်ႈၼႃႈတီႈထႆးၶႃႈၼေႃႈ တီႉၺွပ်းလႆႈငိုၼ်းထႆး 4,100,000 ၶႃႈ၊ ငိုၼ်းတေႃႇလႃႇ 100,000 လႄႈ ၶမ်းႁႃႈတႅင်ႈၼႆၶႃႈဝႃႈ။ ပူၼ်ႉမႃးမိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 ပီ 2021 ယၢမ်းႁူဝ်ၶမ်ႈ ၽွင်းမိူဝ်ႈၸဝ်ႈၼႃႈတီႈတပ်ႉသိုၵ်းထႆးၶဝ် တိုၵ်ႉႁၢပ်ႇပုၼ်ႈၽွၼ်းယူႇတီႈႁိမ်းလၢၼ်ႇၽၵ်းတူ လႅၵ်ႈၶူဝ်းၵုၼ်ႇသွင်ၾင်ႇၸိုင်ႈမိူင်းၶႃႈၼေႃႈ ဢၼ်မီးဝႆႉယူႇတီႈၼႂ်းပွၵ်ႉတႃႈသၢႆရူတ်ႉ ဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉ လႆႈႁၼ်ၽူႈၸၢႆးၵေႃႉၼိုင်ႈၶႃႈ ဢဝ်ၵွင်ႇမၢၵ်ႇမႆႉမႃးဝၢင်းၼိူဝ်လူတ်ႉၵႃးႁၢႆးရၵ်ႉသီၶၢဝ် ဢၼ်တိုၵ်ႉတေတၢင်ႇမၢၵ်ႇမႆႉ ၶၢႆသူင်ႇမိူဝ်းတီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ။ ၸဝ်ႈၼႃႈတီႈၶဝ်ၶႃႈၼေႃႈ ၵေႃႈမီးလွင်ႈထၢင်ႇထိူမ်လႄႈ ၸင်ႇၵူတ်ႇၸႅတ်ႈတူၺ်းၼႆၶႃႈဝႃႈ။ ၽိူဝ်ႇဝႃႈၵူတ်ႇၸႅတ်ႈတူၺ်းႁေႃႇဢၼ်ၼၼ်ႉၼႆၸိုင် ၼႂ်းမၼ်းၼႆႉၶႃႈ ထူပ်းႁၼ်ငိုၼ်းထႆး 4,100,000 ဝၢတ်ႇၶႃႈ၊ ငိုၼ်းဢမေႇရိၵၢၼ်ႇတေႃႇလႃႇသမ်ႉ 100,000 တေႃႇလႃႇၶႃႈ လႄႈ ၶမ်းႁႃႈတႅင်ႈဝႃႈၼႆ။ မိူဝ်ႈၸဝ်ႈၼႃႈတီႈၶဝ်တွင်ႈထၢမ်တူၺ်းၸၢႆးၵေႃႉၼၼ်ႉၶႃႈၼေႃႈ ၵူၼ်းႁေႃႈၵႃးၼၼ်ႉၼႆၸိုင် ၸိုဝ်ႈမၼ်းၸၢႆးႁွင်ႉဝႃႈ တွင်ႇတူႇ ဢႃႇယုလႆႈ 27 ပီၶႃႈ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ။ မၼ်းၸၢႆးတွပ်ႇဝႃႈ မၼ်းၵေႃႈဢမ်ႇႁူႉဝႃႈ ၼႂ်းႁေႃႇၼၼ်ႉပႃးငိုၼ်းၼႆဝႃႈၼႃ။ မီးၵူၼ်းမၢၼ်ႈတီႈဢၼ်ယူႇဝႆႉတီႈမႄႈသွတ်ႇၵေႃႉၼိုင်ႈ ၽၢၵ်ႇႁႂ်ႈမၼ်းၼႆႉၶႃႈ တေႃႉၵႂႃႇပၼ်တၢင်းၾင်ႇမႄႈဝတီႇၼႆၶႃႈ။ ပေႃးယဝ်ႉ တေမီးၵူၼ်းမႃးဢဝ်ၼႆလႄႈ ၸင်ႇလႆႈတေႃႉပၼ်ၵူၺ်းၼႆၶႃႈဢေႃႈ။ ၸဝ်ႈၼႃႈတီႈၶဝ်တႄႉၵေႃႈ တီႉၺွပ်းမၼ်းၸၢႆးဝႆႉသေလႄႈ တေသိုပ်ႇၸွပ်ႇထၢမ်ၵူၼ်း ၶူၼ်ႉၶႆႈငိုၼ်းငဝ်ႈမၼ်းႁေ တေဢဝ်တၢင်းၽိတ်း တေပၼ်တၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉဝႃႈၼႆၶႃႈ။ မၢႆတွင်းၶႃႈၼႃႇ ၶၢဝ်ႇထႆးမၢင်တီႈသမ်ႉဢွၵ်ႇဝႃႈ ပဵၼ်ငိုၼ်းဢၼ်လုၵ်ႉတီႈမိူင်းမၢၼ်ႈ တေႃႉမႃးသိမ်းတီႈမိူင်းထႆးၼႆၶႃႈဝႃႈ။ တေႃႉၶဝ်ႈၵေႃႈယဝ်ႉ တေႃႉဢွၵ်ႇၵေႃႈယဝ်ႉၼႆ ပေႃးဝႃႈမၼ်းပူၼ်ႉလိူဝ်သေ 400,000 ဝၢတ်ႇၼႆၶႃႈၼႃႇ တေလႆႈတၢင်ႇၶႂၢင်ႉတီႈၸဝ်ႈၼႃႈတီႈၾၢႆႇၶွၼ်ႇၼႆၶႃႈ။ ဢေႃႈ တေလႆႈလၢတ်ႈၼႄတီႈၵႂႃႇတီႈမႃးၶွင်ငိုၼ်း ပေႃးဢမ်ႇၼၼ်တႄႉၵေႃႈ တေၽိတ်းမၢႆမီႈၼႆၶႃႈဝႃႈၼႃႇ။ ဢေႃႈၶႃႈ လုၵ်ႉတီႈၼႆႈႁေ ၵမ်းၼႆႉႁဝ်းၶႃႈတေဢွၼ်ပီႈၼွင်ႉၶႃႈၵႂႃႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ႁဝ်းၶႃႈၵႂႃႇတူၺ်း ၵဵဝ်ႇၵပ်းလူၺ်ႈလွင်ႈ တၢင်းႁူင်းၾႆးၾႃႉၶႃႈ။ ၾႆးမႆႈလုမ်းႁူင်းၸၢၵ်ႈၾႆးၾႃႉ လေႃးပီႇတႃႉ မိူင်းယၢင်းလႅင်ၼႆဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 ပီ 2021 ၶၢဝ်းယၢမ်းၵၢင်ၼႂ် မွၵ်ႈ 3 မူင်းၶႃႈၼႃႇ ၵၢင်ၼႂ်ၸဝ်ႉၸဝ်ႉၶႃႈ။ ၼႆႉၵေႃႈလႆႈပဵၼ်ၾႆးမႆႈ ဢွင်ႈလုမ်းၽူႈၵွၼ်းၸၢၵ်ႈ ႁူင်းၸၢၵ်ႈႁႅင်းၼမ်ႉၾႆးၾႃႉမၢႆ 1 လေႃးပီႇတႃႉ ၸႄႈဝဵင်းလွႆၶေႃ မိူင်းယၢင်းလႅင်ၼႆၶႃႈ။ ၵူၼ်းဝၢၼ်ႈဢၼ်ယူႇႁိမ်းၸမ်ႁူင်းၸၢၵ်ႈ လၢတ်ႈၼႄတီႈၽူႈသိုဝ်ႇၶၢဝ်ႇဝႃႈ ၶဝ်လႆႈယူႇၵႆသေ မုင်ႈႁၼ်ပိဝ်ၾႆးလုၵ်ႉမႆႈၵူၺ်း ဢမ်ႇႁူႉဝႃႈမႆႈၵႂႃႇယွၼ်ႉသင်လႄႈ မီးလွင်ႈလူႉသုမ်းသင်ၼႆဢေႃႈ။ တီႈႁိမ်းၼၼ်ႉၼၼ်ႉၼႆႉ မီးတပ်ႉသိုၵ်းမၢၼ်ႈမႃးဢလႃးဢဝ်ႁူမ်ႇလူမ်ႈဝႆႉယူႇၼႆၶႃႈ။ တီႈၼႂ်းမိူင်းယၢင်းလႅင်ၼႆႉ ယၢမ်းလဵဝ်ၼႆႉ တပ်ႉၵႅတ်ႇၶႄၵူၼ်းမိူင်းယၢင်းလႅင်လႄႈ တပ်ႉသိုၵ်းသိမ်းဢမ်ႇၼၢတ်ႈမႃးဢလႃးၶဝ်ၵေႃႈ ပဵၼ်ပၢင်တိုၵ်းၵၼ်ယူႇၵူႈဝၼ်းၼႆၶႃႈ။ ႁူင်းၸၢၵ်ႈၾႆးၾႃႉႁႅင်းၼမ်ႉလေႃးပီႇတႃႉၼႆႉ တေလႆႈဝႃႈပဵၼ်ႁူင်းၸၢၵ်ႈႁႅင်းၼမ်ႉယႂ်ႇသေပိူၼ်ႈသုတ်း တီႈၼႂ်းမိူင်းႁူမ်ႈတုမ်သေ သူင်ႇၾႆးၾႃႉပၼ်ႁႂ်ႈပေႃး ႁိူဝ်ႈလႅင်းၼႂ်းဝဵင်းယႂ်ႇဝဵင်းလူင်ၶႃႈၼေႃႈ မိူၼ်ၸိူင်ႉၼင်ႇ ဝဵင်းတႃႈၵုင်ႈ ဝဵင်းပႃႇၵိူဝ်ၸိူဝ်းၼႆႉ ၾႆးၼႆႉပေႃးလႆႈလႅင်း 24 ၸူဝ်ႈမူင်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၾႆးမႆႈႁူင်းၶႃႈၼေႃႈ ၾႆးမႆႈလုမ်းၽူႈၵွၼ်းၸၢၵ်ႈ ႁူင်းၸၢၵ်ႈႁႅင်းၼမ်ႉၾႆးၾႃႉ မၢႆ 1 လေႃးပီႇတႃႉ ဝႃႈၸိူင်ႉၼႆ။ ၵမ်းၼႆႉ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းငဝ်းလၢႆးႁႅင်းၵၢၼ်ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈ ယွၼ်းၼွမ်းဢိတ်းၼိုင်ႈ သႂ်ႇမွၵ်ႇႁွမ် တၼ်းလႆႈႁၢင်ႈႁႅၼ်းၶႅပ်းႁၢင်ႈမၼ်းမႃးၶႃႈၼေႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈဢမ်ႇတူၺ်းၶႅပ်းႁၢင်ႈၵေႃႈလႆႈၼေႃႈ။ ၶႃႈ ၼႆႉၵေႃႈ ၸဝ်ႈၼႃႈတီႈထႆး တီႉၺွပ်းလႆႈၵူၼ်းလွမ်ၶဝ်ႈမိူင်းထႆးထႅင်ႈ ပႅတ်ႇၵေႃႉၼႆၶႃႈဝႃႈၼႃႇ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2021 ယၢမ်းၵၢင်ၶမ်ႈၶႃႈ ၼႂ်းၵႄႈ 10 မူင်း တေႃႇထိုင် 11 မူင်းၼၼ်ႉ ၸဝ်ႈၼႃႈတီႈထႆး ဢဝ်ႁူမ်ႇလူမ်ႈ ၵူတ်ႇၸႅတ်ႈၸွမ်းလႅၼ်လိၼ် ထႆးလၢဝ်းၶႃႈၼေႃႈ တင်ႈတႄႇဢဝ်ဝဵင်းၵဵင်းသႅၼ် တေႃႇထိုင်ဝဵင်းၵဵင်းၶွင် ၸႄႈတွၼ်ႈၵဵင်းႁၢႆးလႄႈၼႆႉ တီႉၺွပ်းလႆႈၵူၼ်းတၢင်ႇမိူင်းၶႃႈၼေႃႈ ဢၼ်လၵ်ႉလွမ်ၶဝ်ႈမိူင်းထႆး ၸွမ်းသဵၼ်ႈတၢင်းသၽႃႇဝၶႃႈ။ တီႉၺွပ်းလႆႈတင်းသဵင်ႈၼႆႉ ပႅတ်ႇၵေႃႉၶႃႈၼႃႇ။ ၼႂ်းပႅတ်ႇၵေႃႉၼႆႉ ပဵၼ်ၵူၼ်းမိူင်းၶႄႇၸဵတ်းၵေႃႉလႄႈ ၵူၼ်းလၢဝ်းၼိုင်ႈၵေႃႉၼႆၶႃႈဝႃႈ။ ၸိူဝ်းၶဝ်လုၵ်ႉတၢင်း ၶိင်းသူဝ်ႇမိၼ်းၼႆႉၼေႃႈ ၶိင်းရူဝ်ႇမိၼ်း ၼႆဝႃႈၼေႃႈ မႃးၼႆၶႃႈ။ ဢေႃႈၶႃႈ ၼႆႉၵေႃႈတေ ၸိူဝ်းၶဝ်ၼႆႉၵေႃႈ တေထုၵ်ႇၺႃးၸဝ်ႈၼႃႈတီႈၶဝ် ဢဝ်တၢင်းၽိတ်းလူၺ်ႈလွင်ႈလၵ်ႉၶဝ်ႈမိူင်းလႄႈ ပၵ်းပိူင်ႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ-19 ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ပွတ်းဢွၼ်ႇတွၼ်ႈၼိုင်ႈၶႃႈ။ ၶေႃႈမုၼ်းတင်းသီႇႁူဝ်ၶေႃႈၼႆႉ ၶၢဝ်ႇသႂ်ႇမွၵ်ႇႁွမ် လႆႈပိုင်ႈဢိင်ဢဝ်မႃးတီႈ ၾဵတ်ႉပုၵ်ႉၽဵတ်ႉၶႃႈၼေႃႈ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉဝႃႈၸိူင်ႉၼႆၶႃႈ။ ယိၼ်းၸူမ်းပီႈပီႈၼွင်ႉၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈတဵဝ်းဝႆႉ သပ်ႉသၶရၢႆႉ သေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။